ဢေႃႈၶႃႈ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းၶၢဝ်ႇတႆးႁဝ်းၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 29 ၶႃႈ လိူၼ်ပီ 2026 ၼႆၶႃႈလႄႈ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇဢၼ်လီသူၼ်ၸႂ် လႄႈ လႆႈႁူဝ်ၶေႃႈၶၢဝ်ႇသေ တေမႃးမွၵ်ႇလၢတ်ႈၼႄပီႈၼွင်ႉၶဝ် ႁႂ်ႈလႆႈႁပ်ႉႁူႉၵႂႃႇၽွမ်ႉၵၼ်ယူႇၶႃႈဢေႃႈ။ ပႂ်ႉၵႂႃႇထွမ်ႇငိၼ်းတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းတႄႉၼႆႉ ႁဝ်းၶႃႈမႃးထွမ်ႇငိၼ်း ၵဵဝ်ႇၵပ်းလွင်ႈၶၢဝ်ႇ သိုၵ်းမၢၼ်ႈတီႉၶူဝ်းမိူင်းၶႄႇ ဢၼ်ဢမ်ႇသႂ်ႇၶွၼ်ႇၵိုင်ႇငိုၼ်း 600 သႅၼ်ပျႃး ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 ႁႃႈလိူၼ် 2026 ယၢမ်းၵၢင်ၼႂ် ၸဝ်ႈၼႃႈတီႈပလိၵ်ႈ လႄႈ ၸုမ်းသိုၵ်းမၢၼ်ႈ တီႉယွပ်းလႆႈ ၶူဝ်းၶုၼ်မိူင်းၶႄႇ ဢၼ်လုၵ်ႉတၢင်းဝၢၼ်ႈၼမ်ႉမေႃႇၽႃ ၶဝ်ႈမႃးၼႂ်းသဵၼ်ႈတၢင်းပႃႇရမီႇ ပွၵ်ႉ 1 ဝဵင်းလႃႈသဵဝ်ႈ ဝႃႈၼႆ။ ၶူဝ်းၶုၼ်ဢၼ်ၶႃႈႁၢပ်ႇၵၢၼ် လူင်ပွင်ၸိုင်ႈသိုၵ်းမၢၼ်ႈ ၼႂ်းဝဵင်းလႃႈသဵဝ်ႈ တီႉလႆႈၼၼ်ႉ ၵိုင်ႇငိုၼ်းမၢၼ်ႈ 600 သႅၼ်ပၢႆ ပဵၼ်ၶိူင်ႈၶူဝ်းၵေႃႇသၢင်ႈႁိူၼ်းယေး လႄႈ ၸႂ်ႉတိုဝ်းၼႂ်းၵၢၼ်ၵေႃႇသၢင်ႈ တေႃႉဢဝ်တင်းမိူင်းၶႄႇၶဝ်ႈမႃး ဢမ်ႇသၢင်ႈၶွၼ်ႇသေ ၶဝ်ႈမႃးၼႂ်းဝဵင်း ဝႃႈၸိူင်ႉၼင်ႇၼႆၶႃႈ။ ၵူၼ်းမိူင်းဝဵင်းလႃႈသဵဝ်ႈလၢတ်ႈဝႃႈ ယေးၶဝ်ၵိုင်ႉၵၢင်ႉ ၶဝ်ႈၵူတ်ႇထတ်း ၵၢင်ၼႂ်ၸဝ်ႉ ၶဝ်ႈ 3 မူင်းပၢႆ သမ်ႉႁၼ်ၵႃးလူင်သွင်လမ်း လုၵ်ႉတၢင်းမဵဝ်းသွင်လၢၼ်း သဵၼ်ႈတၢင်းလဵပ်ႈဝဵင်း ၶဝ်ႈမႃးၼႂ်းဝဵင်းႁေ ႁဵတ်းထတ်းၼၼ်ႉၼႃႇ ၵႃႈၶၼ်မၼ်းၼႆႉ ၵိုင်ႇငိုၼ်းမၢၼ်ႈယူႇ 65,935,000 ၼႆဢေႃႈ။ မိူဝ်ႈလဵဝ် ၵူၼ်းႁေႃႈလူတ်ႉသွင်ၵေႃႉၼၼ်ႉ ပလိၵ်ႈၶဝ်တီႉၵႂႃႇယဝ်ႉၶႃႈ။ ၸူဝ်ႈၶဝ်လႅၵ်ႈၵူၼ်းၵၼ်ၼႆႉ ၶဝ်ၺွပ်းၶူဝ်းမိူင်းၶႄႇမႃးႁႅင်းတႄႉတႄႉ ၸွမ်းတၢင်းၼႆႉ မိူဝ်ႈလဵဝ် ၶဝ်ပႂ်ႉၺွပ်းၺႃးႁႅင်းၼႃႇ ဝႃႈၼႆ။ ဝၢႆးလင် မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ၶိုၼ်ႈမႃးၶွတ်ႇၽွတ်ႈ လူင်ပွင်ၸိုင်ႈမႂ်ႇယဝ်ႉၼႆႉ ၸႂ်ႉတိုဝ်းၸိုဝ်ႈၽႅၼ်ၵၢၼ် ၶူင်းၵၢင်လူင်ပွင်ၸိုင်ႈမႂ်ႇ ၶၢဝ်းတၢင်း 100 ဝၼ်းၼၼ်ႉသေ ၶႃႈႁၢပ်ႇၵၢၼ်ၼႂ်းႁွင်ႈၵၢၼ်လူင်ပွင်ၸိုင်ႈ မိူၼ်ၼင်ႇ ပလိၵ်ႈတင်းသိုၵ်းၸိူဝ်းၼႆႉ ပႂ်ႉၸွမ်းၵဵတ်ႉလၢၼ်ႇ ၸွမ်းသဵၼ်ႈတၢင်းသေ တီႉၺွပ်းဢဝ်လူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇ ၶူဝ်းၶုၼ်ၼွၵ်ႈမိူင်း ၵႂႃႇထုၵ်ႇတေႃႉၶဝ်ႈၼႂ်းမိူင်းတႆး လူၺ်ႈဢမ်ႇသႂ်ႇၶွၼ်ႇ ဢမ်ႇၶဝ်ႈတၢင်းၵၢၼ်ၼၼ်ႉမႃးႁၢဝ်ႈႁႅင်း။ ၵူၼ်းမိူင်းတႆးၼႆႉ ၸဵမ်ၶူဝ်းၵိၼ်လႄႈ ၶူဝ်းၸႂ်ႉသွႆ သိုဝ်ႉၸႂ်ႉၶူဝ်းမိူင်းထႆး ဢမ်ႇၼၼ် ၶူဝ်းမိူင်းၶႄႇၵူၺ်း။ ပေႃးပဵၼ်ၶူဝ်းဢၼ်မိူင်းမၢၼ်ႈႁဵတ်းဢွၵ်ႇ ဢမ်ႇၸႂ်ႉႁိုင်လႆႈလႄႈ ၵမ်ႈၼမ်တေဢမ်ႇၸႂ်ႉၶူဝ်းမိူင်းမၢၼ်ႈ။ ၵူၺ်းၵႃႈ ယၢမ်းလဵဝ် သိုၵ်းမၢၼ်ႈသမ်ႉမႃးႁႄႉၶူဝ်းၼွၵ်ႈမိူင်း ႁၢမ်ဢဝ်ၶဝ်ႈၶၢႆတေႃႇၵူၼ်းမိူင်းၼႆလႄႈ ၶူဝ်းၶွင်ဢၼ်ၵူၼ်းမိူင်းၸႂ်ႉယူႇၵူႈဝၼ်းၼႆႉ ဢမ်ႇၸၢင်ႈႁႃသိုဝ်ႉလႆႈတီႈလႂ်။ ၵူၼ်းလုၵ်ႉလႅၼ်လိၼ်မိူဝ်း ဢဝ်မိူဝ်းတႃႇၸႂ်ႉတီႈႁိူၼ်းၵူၺ်းၵေႃႈ တင်းယၢပ်ႇၽိုတ်ႇ ဝႃႈၸိူင်ႉၼင်ႇၼႆၶႃႈ။ ၶၢဝ်ႇ မိၼ်းဢွင်ႇလၢႆႇလၢတ်ႈဝႃႈ ၼႂ်းၶၢဝ်းတၢင်း 5 ပီ တေဢၢၼ်းႁဵတ်းႁႂ်ႈလႆႈလွင်ႈငမ်းယဵၼ်။ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈၼႂ်းပၢင်ၵုမ်လူင်ပွင်ၸိုင်ႈ ဢၼ်ၸတ်းႁဵတ်းတီႈၼေႇပျီႇတေႃႇ ဝၼ်းထီႉ 27 လိူၼ်မေႇၼၼ်ႉဝႃႈ ၼႂ်းၶၢဝ်းတၢင်း 5 ပီၼႆႉ တေဢၢၼ်းၶတ်းၸႂ်ႁဵတ်းႁႂ်ႈလႆႈလွင်ႈငမ်းယဵၼ်။ ယၢမ်းလဵဝ်ၵေႃႈ လႆႈမွၵ်ႇႁွင်ႉတႃႇဢုပ်ႇၵုမ်လွင်ႈငမ်းယဵၼ်ဝႆႉ ၼႂ်းၶၢဝ်းတၢင်းၽႅၼ်ၵၢၼ် 100 ဝၼ်း မီးလွင်ႈဢုပ်ႇၵုမ်ၵၼ်တင်း ၽူႈမီးပုၼ်ႈၽွၼ်း ၼႂ်းၸုမ်းယိပ်းၶိူင်ႈၵွင်ႈၵၢင်ႇ ၸၢဝ်းၶိူဝ်း EAO ၵမ်ႈၽွင်ႈဝႆႉယူႇ ဝႃႈၼႆ။ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈဝႃႈ ၶႂ်ႈၵေႃႇတင်ႈမိူင်းႁူမ်ႈတုမ် ဢၼ်ၶၢမ်ႇပိုၼ်ႉၼိူဝ်ပိူင်တီႇမူဝ်ႇၶရေႇသီႇ ၾႅတ်ႇတရႄႇၼႆသေတႃႉ ပဵၼ်ပိူင်ၾႅတ်ႇတရႄႇ ဢၼ်ပၼ်ၸွမ်းပိုၼ်ႉတီႈၼႃႈလိၼ်ၵူၺ်း ဢမ်ႇၸႂ်ႈဢၼ်ပၼ်တီႈၶိူဝ်းၵူၼ်း ဝႃႈၼႆ။ ယွၼ်ႉၼၼ်လႄႈ တေပဵၼ်ၽၢင်ႁၢင်ႈၾႅတ်ႇတရႄႇ ဢၼ်ယူႇတီႈၼေႇပျီႇတေႃႇ ပဵၼ်ၵေႃႉၵုမ်းၵမ်ဝႆႉ။ ၵူၺ်းၵႃႈ ၽၢႆႇၸုမ်းယိပ်းၶိူင်ႈၵွင်ႈၵၢင်ႇၸၢဝ်းၶိူဝ်း တင်းၸုမ်းလုၵ်ႉၽိုၼ်ႉ ဢၼ်သၢၼ်ၶတ်းသိုၵ်းမၢၼ်ႈၶဝ်တႄႉ ဢွၼ်ၵၼ်မုင်ႈမွင်းၶႂ်ႈလႆႈသုၼ်ႇလႆႈၽဵင်ႇပဵင်း ပိူင်ၽွင်းငမ်းႁင်းၶေႃ တီႇမူဝ်ႇၶရေႇသီႇၸႅတ်ႈၸၢင်ႇလႄႈ မိူင်းႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ဢိင်ၼိူဝ်သုၼ်ႇလႆႈသုၼ်ႇပဵၼ်ၵူၼ်းသေ ႁပ်ႉပၢၵ်ႇလႆႈၸိူဝ်းၼၼ်ႉ ဝႃႈၼႆ။ ယွၼ်ႉၼၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၸုမ်းသိုၵ်းမၢၼ်ႈယူႇတီႈၼေႇပျီႇတေႃႇ ၽေႃႇၼမ်ႉၼႄတူဝ်လႄႈ ဢၼ်ၸုမ်းယိပ်းၶိူင်ႈၵွင်ႈၵၢင်ႇၸၢဝ်းၶိူဝ်း တင်းၸုမ်းလုၵ်ႉၽိုၼ်ႉၶဝ် ၽေႃႇၼမ်ႉၼႄတူဝ်ယူႇၼႆႉ မီးလွင်ႈပႅၵ်ႇပိူင်ႈၵၼ်ဝႆႉ ၽူႈတူင်ႉတိုၼ်ႇၵၢၼ်မိူင်းၶဝ် ထတ်းသၢင်သေ လၢတ်ႈဝႆႉၼင်ႇၼႆ။ ၶၢဝ်ႇ မိူင်းမၢၼ်ႈလူင်းလၢႆးမိုဝ်းႁပ်ႉငိုၼ်းတီႈမိူင်းၶႄႇ တႃႇတေႁဵတ်းသၢင်ႈၶူင်းၵၢၼ်မႄႈၶွင်လၢၼ်ႉၸၢင်ႉ။ မိူဝ်ႈဝၼ်းထီႉ 28 5 လိူၼ် 2026 ယၢမ်းၵၢင်ၼႂ် ၽွင်းလူင်ႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းႁူမ်ႈတုမ်မိူင်းမၢၼ်ႈလႄႈ ၽွင်းတၢင်မိူင်းၶႄႇ ၵဵဝ်ႇလူၺ်ႈမိူင်းမၢၼ်ႈ ႁူပ်ႉထူပ်းၵၼ်တီႈဝဵင်းလူင်ၼေႇပျီႇတေႃႇသေ လူင်းလၢႆးမိုဝ်းတင်းသွင်မိူင်း လွင်ႈမိူင်းၶႄႇၵမ်ႉၸွႆႈငိုၼ်း တႃႇတေႁဵတ်းသၢင်ႈၶူင်းၵၢၼ်ပီ 2026 ၼႆႉ။ ၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်းတႄႉ ႁၢႆးငၢၼ်းဝႃႈ ဢၼ်မိူင်းၶႄႇတင်းမိူင်းမၢၼ်ႈ ႁူမ်ႈၵၼ်ႁဵတ်းသၢင်ႈၶူင်းၵၢၼ်မႄႈၶွင်လၢၼ်ႉၸၢင်ႉၼႆႉ လမ်ႇလွင်ႈတႄႉတႄႉ။ ပီ 2017 ၼၼ်ႉ ၽၢႆႇမိူင်းမၢၼ်ႈလႆႈႁပ်ႉငိုၼ်းတေႃႇလႃႇ 40.46 လၢၼ်ႉပၢႆ တႃႇၶူင်းၵၢၼ် 140 ဢၼ် ဝႃႈၼႆ။ ၶူင်းၵၢၼ်တႃႇပီ 2026 ဢၼ်ၽၢႆႇမိူင်းမၢၼ်ႈလႄႈမိူင်းၶႄႇ ႁူမ်ႈၵၼ်သေ တေႁဵတ်းသၢင်ႈၵႂႃႇၼႆႉ ၼိုင်ႈ ပဵၼ်ၵၢၼ်ၽုၵ်ႇသွမ်ႈႁႅင်းထၢတ်ႈ ၵၢၼ်ႁၵ်ႉသႃသိင်ႇဝႅတ်ႉလွမ်ႉ လွင်ႈၸတ်းၵၢၼ်မႄႈၼမ်ႉ ၶူင်းၵၢၼ် MSME ၸဵမ်ၸိူဝ်းၼႆႉ ႁူမ်ႈတင်းသဵင်ႈတေမီးပႅတ်ႇဢၼ် ဝႃႈၼႆ။ ၶူင်းၵၢၼ်မႄႈၶွင်လၢၼ်ႉၸၢင်ႉၼႆႉ ၸိုင်ႈမိူင်းၵမ်ႇပူးၶျႃး၊ မိူင်းၶႄႇ၊ မိူင်းလၢဝ်း၊ မိူင်းမၢၼ်ႈ၊ မိူင်းထႆးလႄႈ မိူင်းဝႅတ်ႉၼၢမ်း တင်းႁူၵ်းမိူင်း ႁူမ်ႈၵၼ်ၶွတ်ႇၽွတ်ႈမႃး မိူဝ်ႈပီ 2016 ၼၼ်ႉသေ မိူင်းလႂ်မိူင်းၼၼ်ႉ ၸႅၵ်ႇပိုၼ်ႉတီႈ တႃႇတေႁဵတ်းသၢင်ႈၶူင်းၵၢၼ်ဝႆႉ ႁင်းၽႂ်ႁင်းမၼ်း။ သိုၵ်းမၢၼ်ႈၶဝ်ၼႆႉၵေႃႈၼေႃႈ တီႈလိၼ်ၵူၼ်းဝၢၼ်ႈ ယႃႇယႃၶိုၼ်းမႃး ၼႃႇၸႂ်ၵူၼ်းဝၢၼ်ႈၶိုၼ်း။ ၶၢဝ်ႇ ၵူၼ်းမိူင်းဝဵင်းႁူဝ်ပူင်း ဢၼ်ၺႃးလိုပ်ႈၶၢႆႉဢွၵ်ႇႁိူၼ်းၼၼ်ႉ ယၢပ်ႇၽိုတ်ႇဢွင်ႈတီႈယူႇ။ ၵူၼ်းမိူင်းဝၢၼ်ႈၺွင်ႇပိၼ်ႇ ၸိူဝ်းယူႇသဝ်းဝႆႉၽၢႆႇၸၢၼ်း ႁိမ်းၵျွင်းၼွင်တဝ်း ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းၼၼ်ႉ ထုၵ်ႇလုမ်းၽွင်းငမ်းပဢူဝ်း ဢၼ်ယူႇတႂ်ႈသိုၵ်းမၢၼ်ႈ ၸႂ်ႉၶၢႆႉ မိူဝ်ႈဝၼ်းထီႉ 27 5 လိူၼ် 2026 ႁႂ်ႈယဝ်ႉတူဝ်ႈ ဝႃႈၼႆ။ လင်ႁိူၼ်းဢၼ်မီးၽၢႆႇၸၢၼ်းၵျွင်းၼွင်တဝ်း ဢၼ်တေလႆႈၶၢႆႉၼၼ်ႉ မီး 70 တေႃႇထိုင် 80 လင်။ လွင်ႈၼႆႉ ယူႇတီႈႁွင်ႈၵၢၼ်ၽၢႆႇၽွင်းငမ်းသိုၵ်းမၢၼ်ႈလႄႈ မုၼ်ၸဝ်ႈဝၢၼ်ႈၼွင်တဝ်း ၸတ်းၵၢၼ်ပၼ်ဢွင်ႈတီႈ လွၵ်းလိၼ်မႂ်ႇယူႇ ဝႃႈၼႆသေတႃႉ ပဵၼ်လွၵ်းလိၼ်ပဝ်ႇၵူၺ်းလႄႈ တွၼ်ႈတႃႇၵူၼ်းမိူင်း ဢမ်ႇမီးတီႈယူႇ ယၢပ်ႇၽိုတ်ႇတီႈယူႇတီႈသဝ်းဝႆႉ ဝႃႈၼႆ။ ၵူၼ်းၸၢႆးဢႃႇယု 30 လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ယူႇတီႈမုၼ်ၸဝ်ႈၵျွင်းၼွင်တဝ်းသေ ၶၢႆႉဝႆႉပၼ်ဢွင်ႈတီႈ တီႈတၢင်းၽၢႆႇႁွင်ႇဝၢၼ်ႈၼွင်တဝ်းဝႆႉ ပၼ်ၶိုၼ်းလိၼ်ယူႇၼႆသေတႃႉ ပဵၼ်လွၵ်းလိၼ်ပဝ်ႇလဵၵ်ႉလဵၵ်ႉၵူၺ်း ႁိူၼ်းယေးတီႈယူႇၵေႃႈဢမ်ႇမီးလႄႈ ဢမ်ႇၸၢင်ႈႁဵတ်းႁိုဝ်ယူႇ ယၢပ်ႇၽိုတ်ႇဝႆႉဢေႃႈ ဝႃႈၼႆ။ တႃႇတေၶၢႆႉၵႂႃႇယူႇတီႈလိၼ်မႂ်ႇၼၼ်ႉၵေႃႈ ယူႇတီႈၵူၼ်းဝၢၼ်ႈၺွင်ႇပိၼ်ႇ လူဝ်ႇတၢင်းၸွႆႈထႅမ် တႃႇသၢင်ႈတီႈယူႇတၼ်းသဝ်းလႄႈ ၼမ်ႉၾႆးတႃႇၸႂ်ႉ။ ၵူၼ်းၸၢႆးပိုၼ်ႉတီႈ သိုပ်ႇလၢတ်ႈထႅင်ႈဝႃႈ ယၢပ်ႇၽိုတ်ႇဝႆႉလၢႆလၢႆလွင်ႈဢေႃႈ။ တႃႇတေသၢင်ႈႁိူၼ်းၼိုင်ႈလင်ၼႆႉၵေႃႈ တၢင်းၶၢၼ်ၵုၼ်ႇဝၼ်းမိူဝ်ႈၼႆႉသေ ဢမ်ႇပဵၼ်လႆႈၶႃႈ။ ပေႃးတေယူႇၵႂႃႇတၢင်းပွတ်းပုၼ်ႉ တေလႆႈသၢင်ႈၶိုၼ်းမႂ်ႇမႂ်ႇၵူႈဢၼ်ဢေႃႈ။ ၸဵမ်ဢဝ်ႁိူၼ်း ၼမ်ႉၾႆး ၸိူဝ်းၼႆႉ ဢမ်ႇငၢႆႈငၢႆႈၶႃႈ ဝႃႈၼႆ။ လိူဝ်သေၼၼ်ႉ ၵူၼ်းဝၢၼ်ႈၺွင်ႇပိၼ်ႇ ၸႄႈဝဵင်းႁူဝ်ပူင်း 12 ၵေႃႉ ၸိူဝ်းသၢၼ်ၶတ်းၵၢၼ်ယိုတ်းတီႈလိၼ်သေ ထုၵ်ႇပလိၵ်ႈသိုၵ်းမၢၼ်ႈ တီႉၺွပ်းၵႂႃႇ မိူဝ်ႈဝၼ်းထီႉ 30 3 လိူၼ် 2026 ၼၼ်ႉ ထုၵ်ႇတူဝ်ဢွၵ်ႇမႃးၶိုၼ်းလႆႈယဝ်ႉ ႁူၵ်းၵေႃႉၵူၺ်း။ ႁိုင်ၶၢဝ်းတၢင်းလိူၼ်ပၢႆယဝ်ႉသေတႃႉ ထႅင်ႈႁူၵ်းၵေႃႉၼၼ်ႉတႄႉ ပႆႇလႆႈတၢင်းၵပ်းသိုပ်ႇၵၼ်တင်းတီႈႁိူၼ်း တေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆ။ ၵူၼ်းၸၢႆးဝဵင်းႁူဝ်ပူင်း လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ တိုၵ်ႉဢွၵ်ႇမႃးၶိုၼ်းႁူၵ်းၵေႃႉၵူၺ်း ထႅင်ႈႁူၵ်းၵေႃႉၼႆႉ ပႆႇဢွၵ်ႇမႃးၶိုၼ်း။ ထိုင်ဝၼ်းမိူဝ်ႈၼႆႉ ပဵၼ်ႁိုဝ် မီးဝႆႉတီႈလႂ်ၵေႃႈဢမ်ႇႁူႉ ဢမ်ႇလႆႈတၢင်းၵပ်းသိုပ်ႇၽႂ် ဝႃႈၼႆ။ ၼႂ်းဝၢၼ်ႈႁူၵ်းၵေႃႉ ထုၵ်ႇပလိၵ်ႈသိုၵ်းမၢၼ်ႈ တီႉၺွပ်းၵႂႃႇၼၼ်ႉ ပႃးၵၢင်ႉၵႄႇဝၢၼ်ႈၺွင်ႇပိၼ်ႇ ထိုင်ဝၼ်းမိူဝ်ႈၼႆႉ ဢမ်ႇလႆႈတၢင်းၵပ်းသိုပ်ႇၵၼ်တင်းၵူၼ်းတီႈႁိူၼ်း ၵူၼ်းပိုၼ်ႉတီႈလၢတ်ႈ။ တင်းၼမ်တီႈလိၼ် ဢၼ်ၺႃးသိုၵ်းမၢၼ်ႈယိုတ်းဢဝ်ၶိုၼ်းၼၼ်ႉ တင်းသဵင်ႈတေမီးယူႇ 625 ဢေႇၶိူဝ်ႇ၊ လင်ႁိူၼ်းမွၵ်ႈ 200 ပၢႆ၊ ၺႃးယႃႉလူႉၵွႆ ႁူဝ်ၼပ်ႉၵူၼ်းမွၵ်ႈ 400 ၵေႃႉပၢႆ ၺႃးလိုပ်ႈၶၢႆႉဢွၵ်ႇဝၢၼ်ႈဝႆႉ။ တီႈလိၼ်ၸိူဝ်းၼၼ်ႉ ပဵၼ်လိၼ်ၵူၼ်းဝၢၼ်ႈ ၼမ်ႉမေႃႇႁုၼ်း၊ ၽြႃးၽိူၵ်ႇ၊ မဵဝ်ႉဢူး၊ လႃးၵုင်း၊ ၼွင်ၶူင်း၊ ပႃပိၼ်း၊ ၵုင်းသလွႆး၊ ၼွင်ယႃႈသႆး ၸိူဝ်းၼႆႉ လႆႈႁူႉၼင်ႇၼႆ။ ၽုင်မႅင်းမူၼ်းလိူင်ႇၽႄႈၼမ် ႁဵတ်းႁႂ်ႈၵူၼ်းမိူင်းလႆႈထူပ်းလွင်ႈယၢပ်ႇၽိုတ်ႇၼႆၶႃႈ။ မိူင်းတႆးႁဝ်းတႄႉ လႆႈထူပ်းလွင်ႈယၢပ်ႇၽိုတ်ႇ ယွၼ်ႉၽေးသိုၵ်းၽေးသိူဝ် ၸုမ်းၼိုင်ႈယဝ်ႉၸုမ်းၼိုင်ႈၶႃႈၼေႃႈ။ ၵူၺ်းၼႃႇ ပီႈၼွင်ႉထႆးၶဝ်တႄႉ ၶဝ်ထူပ်းလွင်ႈယၢပ်ႇၽိုတ်ႇ ယွၼ်ႉပိူဝ်ႈဝႃႈ ၽုင်မႅင်းမူၼ်းၼႆႉ လိူင်ႇၽႄႈၼမ်ၼႃႇဢလႃးၼႆၶႃႈဝႃႈ။ လွင်ႈၼႆႉတႄႉၵေႃႈ လႆႈပဵၼ်ၵႂႃႇတီႈ ၸင်ႇဝတ်ႇၸႆးၼၢတ်ႈ တီႈမိူင်းထႆးၼႆႉၶႃႈၼႃႇ။ မီးပိုၼ်ႉတီႈတီႈၼိုင်ႈၶႃႈၼေႃႈ မႅင်းမူၼ်းၼႆႉ လိူင်ႇၼမ်ၼႃႇဢလႃး။ လွင်ႈတၢင်းဢၼ်မႅင်းမူၼ်းလိူင်ႇၼမ်ၼႆႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ မီးၸဝ်ႈၶွင်ႁူင်းၵၢၼ်လူင်ၶဝ် မႃးႁဵတ်းဝႆႉၾၢမ်းၵႆႇ။ တင်းမူတ်းၼႆႉ တေမီးၾၢမ်းၵႆႇဢၼ်ယႂ်ႇယႂ်ႇၼႆႉ တႃႇ 17 ဢၼ်ၼႆဢေႃႈ။ တေႃႈၼင်ႇမီး 17 ဢၼ်ၵူၺ်း မႅင်းမူၼ်းၼႆႉ လိူင်ႇၼမ်ၼႃႇဢလႃး။ ၵူၼ်းဝၢၼ်ႈၶဝ် ၽွင်းမိူဝ်ႈတေၵိၼ်ၶဝ်ႈၼႆႉၵေႃႈ လႆႈၶဝ်ႈၵႂႃႇယူႇၼႂ်းသုတ်းၼႆၶႃႈဝႃႈ။ မၢင်ပွၵ်ႈၵေႃႈ ၼင်ႈယူႇလၢႆလၢႆ ႁဵတ်းၼၼ်ၵူၺ်းၵေႃႈ မႅင်းမူၼ်းၼႆႉ မႃးဝိၼ်ၶဝ်ႈသူပ်း မႃးဝိၼ်ၸွမ်းၼႃႈၸွမ်းတႃ ၸိူဝ်းၼႆႉၵေႃႈမီးၼႆၶႃႈဝႃႈ။ တေႃႈလဵဝ်ၼႆႉ တိုၵ်ႉမီး 17 လင်ၵူၺ်းၶႃႈၼေႃႈ တီႈဢၼ်ပိူၼ်ႈလဵင်ႉၵႆႇၼႆႉ။ မႅင်းမူၼ်းပေႃးၼမ်တၢၼ်ႇၼႆႉ ၶဝ်တိုၵ်ႉဝႃႈ ၶဝ်တေသၢင်ႈထႅင်ႈတႃႇ 17 ဢၼ်ၼႆၶႃႈဝႃႈ။ ၵူၼ်းဝၢၼ်ႈၼႆႉတႄႉ လႆႈဝႃႈယၢပ်ႇၶၼ်ၸႂ်တႄႉတႄႉၼႆဢေႃႈ။ မၢင်ပွၵ်ႈ ႁုင်ၶဝ်ႈႁဵတ်းၽၵ်းၸိူဝ်းၼႆႉၵေႃႈ မႅင်းမူၼ်းၼႆႉ မႃးၶႆႇပေႃးတဵမ်လူင်းၵႂႃႇသဵင်ႈၼႆၶႃႈဝႃႈ။ မၢင်ပွၵ်ႈ ၵႂႃႇသိုဝ်ႉၶဝ်ႈၽၵ်း တိုၵ်ႉပႆမႃးၸွမ်းတၢင်းဢွၼ်ႇၵူၺ်းၵေႃႈ မႅင်းမူၼ်းၵွပ်ႈလူင်းမႃးၸွမ်းတၢင်း ပေႃးၽႅဝ်ႁိူၼ်းၵေႃႈ ၶႆႇမႅင်းမူၼ်းပေႃးတဵမ်ယဝ်ႉၼႆဢေႃႈ။ လွင်ႈမႅင်းမူၼ်းလိူင်ႇၼမ်ၼႆႉသေ ၵူၼ်းဝၢၼ်ႈၶဝ် လႆႈၵႂႃႇလၢတ်ႈၸဝ်ႈၼႃႈတီႈၶဝ် လၢႆပွၵ်ႈလၢႆၵမ်းယဝ်ႉ။ ၸဝ်ႈၼႃႈတီႈၶဝ်ၵေႃႈ လူင်းမႃးတူၺ်းယဝ်ႉၵေႃႈ ၶိုၼ်းလၢတ်ႈဝႃႈ ဢူၺ်း ဢမ်ႇလႆႈႁၼ်မႅင်းမူၼ်း ဢမ်ႇမီးမႅင်းမူၼ်းလူးၼႆ ဢမ်ႇၵႄႈလိတ်ႈပၼ်သင်ၶဝ် ဝႃႈၼႆ။ ဢၼ်ၼႆႉၵေႃႈ ၼႄလႆႈဝႃႈ ၽႂ်မီးငိုၼ်းပဵၼ်ၸဝ်ႈ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၶဝ်ၵေႃႈ ဢမ်ႇပေႃးၸႂ်သေယဝ်ႉၵေႃႈ လႆႈႁဵတ်းၶိတ်ႈႁဵတ်းပၢႆသေ လႆႈႁဵတ်းၶၢဝ်ႇလႄႈ လူင်းၼင်ႇႁိုဝ် ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်။ လႆႈဝႃႈယၢပ်ႇၶၼ်ၸႂ်တႄႉတႄႉၶႃႈၼေႃႈ။ တေႃႈမႅင်းမူၼ်းမီးဢိတ်းဢွၼ်ႇၼိုင်ႈၵူၺ်း မႃးတွမ်ၶဝ်ႈတွမ်ၽၵ်းၵူၺ်း ႁဝ်းပေႃးလီၸႂ်ၶႃႈၼႃႇ။ ၼႆႉတႄႉ ပေႃးပဵၼ်ၵေႃပဵၼ်ၵွင် ပေႃးလႆႈပၢႆႈၶဝ်ႈၵႂႃႇယူႇၼႂ်းသုတ်းၶႃႈၼေႃႈ။ လႆႈဝႃႈ ဢူဝ်း ဢလႃးတႄႉတႄႉၶႃႈၼႃႇ။ ပီႈၼွင်ႉၶဝ်ၶႃႈလူး သင်ဝႃႈထူပ်းပၼ်ႁႃမႅင်းမူၼ်းလိူင်ႇၼမ် ၸိူင်ႉၼင်ႇၼႆၼႆႉ တေႁဵတ်းႁိုဝ်ၵႄႈလိတ်ႈၵၼ်ၽွင်ႈၶႃႈၼေႃႈ။